မႂ်ႇသုင်ၶႃႈ။ မိူဝ်ႈၼႆႉ ႁဝ်းမႃးၽိုၵ်းတႅမ်ႈလိၵ်ႈတႆးၵၼ်ၶႃႈ။ သရဢူဝ်ၶႃႈ။ သရဢူဝ်ၶႃႈ။ ဝူဝ်းသူဝ်း။ ဝူဝ်းသူဝ်း။ ဝူဝ်းသူဝ်း ၼႆႉ တွင်ႈပဵၼ် ဝေႃးဝႅၼ် ဝႃႉ ဝႃႉ ဢူဝ် ၸမ်ႈၼႃႈ ဢူဝ်း။ ဝႃႉ ဢူဝ် ၸမ်ႈၼႃႈ ဢူဝ်း။ သရဢူဝ် ၸိူဝ်းသွင် ဢူဝ် ၸိူဝ်းသွင် ယၵ်း ဢူဝ်ႇ ၸိူဝ်းသွင် ယၵ်းၸမ်ႈ ဢူဝ်ႈ ၸိူဝ်းသွင် ၸမ်ႈၼႃႈ ဢူဝ်း ၸိူဝ်းသွင် ၸမ်ႈတႂ်ႈ ဢူဝ်ႉ ၸိူဝ်းသွင် ယၵ်းၶိုၼ်ႈ ဢူဝ်ႉ ၼႆႉ။ ဝူဝ်း ဝူဝ်းသူဝ်းၵေႃႈ ဝူဝ်းၵေႃႈ တွင်ႈၸမ်ႈၼႃႈၼႃႇ။ ဢဝ် ဝေႃး ဝေႃး ဝႃႉ မႃးသႂ်ႇတီႈၼႆႈ။ ဝႃႉ ၸိူဝ်းသွင် ဝႃႉ ဢူဝ် ၸမ်ႈၼႃႈ ဝူဝ်း ၼႆႉ တူဝ်ၼႆႉ ၸႃႉ ဝူဝ်း တူဝ်ၵေႃႈ တူဝ် သူဝ်း သူဝ်း ဝူဝ်း သူဝ်း သႃႉ ဢူဝ် ၸမ်ႈၼႃႈ ဢူဝ်း ဝူဝ်း သူဝ်း ၼႆႉ ဝူဝ်း သူဝ်း ယဝ်ႉၶႃႈ။ ဝူဝ်း သူဝ်း ၵူဝ်ႁူဝ်ႉ။ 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 ၵႃႉ တိ ၵႃႉ ဢူဝ် ၵူဝ်။ ၵႃႉ ဢူဝ် ၵူဝ်။ ၸႂ်ႈ ၵႃႉ ဢူဝ် ၵူဝ်။ ၵႃႉ တိ သွင် ဝႃႉၽႅတ်ႈ ၵူဝ်။ ၵႃႉ ဢူဝ် ၵူဝ်။ ႁူဝ်ႉ ၵူဝ် ႁူဝ်ႉ။ ႁူဝ်ႉ။ ႁႃႉ ဢူဝ် ၸမ်ႈတႂ်ႈ ႁူဝ်ႉ။ ႁႃႉ ဢူဝ် ၸမ်ႈတႂ်ႈ ႁူဝ်ႉ။ ဝူဝ်း သူဝ်း ၵူဝ် ႁူဝ်ႉ။ ၸႂ်ႈမႃး။ ဢၼ်ၼႆႉ ဝႃႈတႄႉ ဝူဝ်း သူဝ်း။ ဝူဝ်း သူဝ်း။ ၵူဝ် ႁူဝ်ႉ။ ၵူဝ် ႁူဝ်ႉ။ တင်ႈၸႂ်ဢၢၼ်ႇၶႃႈ တင်ႈၸႂ်ဢၢၼ်ႇၶႃႈ။ ႁူဝ်ႉၶိုဝ်းလႂ်ဢႃႈ။ ႁႃး။ ႁူဝ်ႉၶိုဝ်းလႂ်။ ႁူဝ်ႉၵေႃႈ ၵမ်ႈၽႅင်ၼႃႇ။ ဝူဝ်း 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 သူဝ်း ဝူဝ်း ที่มันแข็งๆ เรียก เขาเรียกก็ ဝူဝ်း သူဝ်း เนี่ย อย่าง ဝူဝ်း သူဝ်း อย่างที่แมวน่ะ มันเหมือนแข็งแรง แข็งแรง เขาเรียก ဝူဝ်း သူဝ်း။ ၵူဝ် ႁူဝ်ႉ မၼ်းၵူဝ်ၵမ်ႈၽႅင်ၼႆဝႃႇ။ ၵူဝ် ၵူဝ်ၼႃႇ။ ဝူဝ်း သူဝ်း ၵူဝ် ႁူဝ်ႉ။ ၵေႃႈလႆႈတူၺ်းလႄႈ ဢၢၼ်ႇၼႃႇ။ ၵူဝ် ႁူဝ်ႉ။ ၶူဝ်ထူဝ်ႇ။ ၶူဝ်ထူဝ်ႇ။ ၶႃႉ ဢူဝ် ယၵ်းၸမ်ႈ ၶူဝ်ႉ။ ၶႃႉ ဢူဝ် ယၵ်းၸမ်ႈ ၶူဝ်ႈ။ ၶႃႉ ဢူဝ် ယၵ်းၸမ်ႈ ၶူဝ်ႈ။ ထူဝ်ႇ။ ထူဝ်ႇ။ ထႃႉ ဢူဝ် ယၵ်း ထူဝ်ႇ။ ထႃႉ ဢူဝ် ယၵ်း ထူဝ်ႇ။ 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 ထူဝ်ႇ ထူဝ်ႇ။ ထူဝ်ႇ ထူဝ်ႇ။ တူဝ်ထူဝ်ႇၼႃႇ ယၵ်း ထူဝ်ႇ။ ၶူဝ်ထူဝ်ႇ။ ၶူဝ်ထူဝ်ႇ။ ထူဝ်ႇၽၵ်းယၢဝ်း။ ထူဝ်ႇၽၵ်းယၢဝ်း။ ထူဝ်ႇ ထူဝ်ႇလိၼ် ထူဝ်ႇလိသူင် อย่างเงี้ย ထူဝ်ႇဢႃႈ။ ဝႃႈလႄႈ ဢၢၼ်ႇၼႄႇ။ ဝူဝ်း သူဝ်း ၵူဝ် ႁူဝ်ႉ ၶူဝ်ထူဝ်ႇ။ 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 ထူဝ်ႇႁူဝ်။ ထူဝ်ႇႁူဝ်။ ထူဝ်ႇႁူဝ်ၵေႃႈပဵၼ် ဢၼ်ၼၼ်ႉၼႃႇ เขาเรียกว่าอะไร ภาษาไทย ထူဝ်ႇႁူဝ်ၼႆႉ ပေႃးၵေႃႈလိုမ်းမႃး ၽႃႇသႃႇတႆး ထူဝ်ႇ လုၵ်ႈဢမ်ႇၶႂ်ႈလႆႈၵိၼ်ဝႃႈ ထူဝ်ႇႁူဝ် ၶဝ်ႁွင်ႉႁူဝ်ၼႃႇ။ ႁူဝ်ၽၵ်းယၢဝ်းဢႃႈ။ မႂ်ႇၸႂ်ႈ ထူဝ်ႇႁူဝ် ထူဝ်ႇႁူဝ် ၶဵၼ်ယဝ်ႉႁႃႉ။ ဢူဝ်ႈ ยังไม่ได้เขียน ထူဝ်ႇ ဢူဝ်ႈ เขียนแล้วแต่ႁူဝ် ႁူဝ် ႁႃႉ ဢူဝ်ႈ ႁူဝ် ထူဝ်ႇႁူဝ် ထူဝ်ႇႁူဝ် ၸူဝ်းၶူဝ်။ ၸူဝ်းၶူဝ်။ ၸူဝ်းၶူဝ် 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 ၼႃႇ ၸူဝ်းၶူဝ် တႅမ်ႈယဝ်ႉႁႃႉ။ တႅမ်ႈလႄႈ ၶူဝ်ဢႃႉ ၶ ဢူဝ် ၶူဝ်ဢႃႉ ၸ ဢူဝ် ၸမ်ႈၼႃႈ ၸူဝ်း ၶ ဢူဝ် ၶူဝ် တႅမ်ႈယဝ်ႉႁႃႉ။ မီးသရႃႉဢူဝ် တင်းၼၼ်ႉၼႃႇ လုၵ်ႈႁဵမ်ၸမ်ဢႃႉ။ ဢၢၼ်ႇၼႃႇၶႃႈၼႃႇ။ ဝူဝ်း သူဝ်း ၵူဝ် ႁူဝ်ႉ။ ၶ ဢူဝ် ယၵ်းၸမ်ႈ ၶူဝ်ႈ။ ၶူဝ်ႈထူဝ်ႇ။ ထူဝ်ႇႁူဝ်။ ထူဝ်ႇႁူဝ်။ ၸူဝ်းၶူဝ်။ ၸူဝ်းၶူဝ်။ ဝူဝ်း သူဝ်း ဝႃႈသၢမ်လွပ်ႈ။ ဝူဝ်း သူဝ်း ၵူဝ် ႁူဝ်ႉ။ ၶူဝ်ႈထူဝ်ႇ။ ထူဝ်ႇႁူဝ်။ ၸူဝ်းၶူဝ်။ ဝူဝ်း သူဝ်း ၵူဝ် ႁူဝ်ႉ။ ၶူဝ်ႈထူဝ်ႇ။ ထူဝ်ႇႁူဝ်။ ၸူဝ်းၶူဝ်။ ၸူဝ်းၶူဝ်။ ပဵၼ်သဵင်ပေႃႉလႃႈလႃႈ သဵင်လုၵ်ႈ ဢမ်ႇလႆႈငိၼ်းၼႃႇ။ ၵမ်းၼႆႉ တႅမ်ႈသီႇတူဝ်ၼႃႇ။ ဝူဝ်းမီးတီႈၶူဝ်။ ဝူဝ်းမီးတီႈၶူဝ်။ ဝူဝ်း တႅမ်ႈ။ မီး မေႃ ၸမ်ႈၼႃႈ မီး။ တီႈ တ ဢီ ယၵ်းၸမ်ႈ တီႈ။ လုၵ်ႈတွင်းဝႃႈၸွမ်း ပေႃးဢမ်ႇဝႃႈၸွမ်း တေဢမ်ႇမေႃၼႆ။ တ ဢီ ယၵ်းၸမ်ႈ တီႈ ၼႆႉ ၶႃႈ။ တ ဢီ ယၵ်းၸမ်ႈ တီႈ။ ၶ ဢူဝ် ၶူဝ်။ ၶ ဢူဝ် ၶူဝ်။ သရႃႉဢူဝ်ၼႃႇ ၶ ဢူဝ်။ ဝႃႈလႆႈၶႃႈၼႆႉ။ ဝူဝ်းမီးတီႈၶူဝ်။ ၼႃႇ ဝူဝ်းမီးတီႈၶူဝ်။ ပီငူဝ်ႉၵူဝ်ဝူဝ်း။ ပီငူဝ်ႉၵူဝ်ဝူဝ်း။ ၸိုဝ်ႈႁွင်ႉပီငူဝ်ႉ ဢၢႆႈငူဝ်ႉၼႃႇၶႃႈ။ ပီ ပ ဢီ ယၵ်းၸမ်ႈ ပီႈ။ ပ ဢီ ယၵ်းၸမ်ႈ ပီႈ။ ၸႂ်ႈႁႃႉ။ ပီငူဝ်ႉၵူဝ်ဝူဝ်း။ မၼ်းၵူဝ်ဝူဝ်းဢႃႉ မၼ်းၵူဝ်ငူဝ်ႉ ၶူဝ်။ ပီငူဝ်ႉၵူဝ်ဝူဝ်း။ တႅမ်ႈမႃး တႅမ်ႈမႃး။ ပီငူဝ်ႉၵူဝ်ဝူဝ်း။ တႅမ်ႈမႃး။ ပီငူဝ်ႉ ၸမ်ႈတႂ်ႈ ငူဝ်ႉ။ င ဢူဝ် ၸမ်ႈတႂ်ႈ ငူဝ်ႉ။ ပ ဢီ ယၵ်းၸမ်ႈ ပီႈ။ င ဢူဝ် ၸမ်ႈတႂ်ႈ ငူဝ်ႉ။ ၵူဝ် ၵ ဢူဝ် ၵူဝ်။ ဝူဝ်း တႅမ်ႈမေႃလူး ဝူဝ်း တႅမ်ႈမႃးတၢင်းၼိူဝ်ၼၼ်ႉၼႃႇ။ ဝ ၸမ်ႈတႂ်ႈ ဝူဝ်း။ ၵ ဢူဝ် ၵူဝ်။ ၵ ဢူဝ် သရႃႉဢူဝ် ၵ ဢူဝ် ၵူဝ်။ ဝူဝ်း။ ၸမ်ႈၼႃႈ ဝူဝ်း။ ပီငူဝ်ႉၵူဝ်ဝူဝ်း။ ပီငူဝ်ႉၵူဝ်ဝူဝ်း။ ဢၢၼ်ႇတၢင်းၼိူဝ်ၸွမ်း။ ငူဝ်း ဢူၺ်း။ ဝူဝ်း။ ဝူဝ်းမီးတီႈၶူဝ်။ ၶူဝ်။ ၶူဝ်။ ၶူဝ်ၵေႃႈ သၽၢၼ်းၼႃႇ။ သၽၢၼ်းၼႆႉ ၽႃႇသႃႇတႆးႁွင်ႉ ၶူဝ်ၼႃႇ။ ဝူဝ်းမီးတီႈၶူဝ်။ ပီ ပီငူဝ်ႉ ၶူဝ် ၵူဝ် ၵူဝ် ဝူဝ်း။ ငူဝ်း ဢမ်ႇၸႂ်ႈ။ ဝီႁူဝ်သေလႄႈ။ ဝီႁူဝ်သေလႄႈ။ ဝီႁူဝ် ဝီႁူဝ် ဝ ဢီ ဝ ဢီ ဝီ ဢႃႇ ႁူဝ်။ ႁူဝ်။ ႁ ဢူဝ် ႁ ဢူဝ် ႁူဝ် တႅမ်ႈဢႃႇ။ သေလႄႈ။ သေလႄႈ။ သေၼႆႉ ပဵၼ်သရႃႇယင်။ သရႃႇ။ သရႃႇယင် သေ။ ဢေ။ သရႃႇဢေ သရႃႇဢေ တွင်ႈၶဵၼ်သရႃႇဢေၵွၼ်ႇ။ သရႃႇဢေ ယဝ်ႉၵေႃႈ ၶွႆႈမႃး သ သေ။ သေ။ သဢေ သေ။ သဢေ သေ။ လႄႈလူး လႄႈ ပဵၼ်သရႃႇယင်။ ဢႄ။ ၶဵၼ်သရႃႇမၼ်းၵွၼ်ႇ ၶွႆႈမႃးသ လေႃးလိင်း ၶွႆႈသလႃႉ ယၵ်းၸမ်ႈ လႄႉ။ ဢၼ်ၼႆႉ ၵမ်းၼႆႉ ဝီႁူဝ်သေလႄႈ။ ဝီႁူဝ်သေလႄႈ။ ဢၢၼ်ႇၶိုၼ်းၼင်ႇၼိူဝ်လႄႈ။ ဝူဝ်း ဝူဝ်း မီး တီႈ ၶူဝ် ပီႈ လူဝ်ႉ။ ငူဝ်ႉ ငူဝ်ႉ။ ပီႈ ငူဝ်ႉ။ ၵူဝ် ဝူဝ်း။ ဝီႁူဝ်သေလႄႈ။ ယဵမ်ႈ။ ႁႃးတေၸူဝ်းလႄႇ။ ႁႃးတေၸူဝ်းလႄႇ။ ႁႃး ၶဵၼ်ယၢင်ႇလႂ်။ ႁႃးဢႃ ၸမ်ႈၼႃႈ။ ႁႃးဢႃ ၸမ်ႈၼႃႈ။ ႁႃး တႄႉဝႃႈ တေ။ တေ။ တေ ပဵၼ်သရႃႇယင်။ ဢေ။ တႅမ်ႈသရႃႇမၼ်းၵွၼ်ႇ။ တဢေ တေ။ ၸူဝ်း။ ၸူဝ်း။ ၸဢူဝ် ၸမ်ႈၼႃႈ။ ၸူဝ်း။ ႁႃးတေၸူဝ်းလႄႇ။ ႁႃးတေၸူဝ်းလႄႇ။ လႄႇ ပဵၼ်ယင် သရႃႇယင်။ သရႃႇဢေ။ လႄႇ ယၵ်းလႄႈ။ ႁႃးတေၸူဝ်းလႄႇ။ ဢၢၼ်ႇၼေႃႈ ဢၢၼ်ႇၸွမ်းၼေႃႈ။ ႁႃးတေ ၸူဝ်းလႄႇ။ ဢၢၼ်ႇၶိုၼ်းတၢင်းၼိူဝ်ၵမ်းၼႆႉ။ ဝူဝ်း မီးတီႈၶူဝ် ပီႈ ငူဝ်ႉ ၵူဝ် ဝူဝ်း ဝီႁူဝ်သေလႄႇ။ ႁႃးဢႃ ၸမ်ႈၼႃႈ။ ႁႃး။ ႁႃးတေ။ ၸဢူဝ် ၸမ်ႈၼႃႈ။ ၸူဝ်း။ ႁႃးတေၸူဝ်းလႄႇ။ လႄႇ။ လႄႇ။ ႁႃးတေၸူဝ်းလႄႇ။ ႁႃးတေၸူဝ်းလႄႇ။ ပႃးၶူဝ်းမႃးတႃႉ။ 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 ပႃးဢႃ ၸမ်ႈၼႃႈ ပႃးၼၼ်ႉလႄႈ မိူၼ်တင်းႁႃးၼၼ်ႉလႄႈ။ ၶူဝ်း။ ၶူဝ်း။ ၶႃႉဢူဝ် ၸမ်ႈၼႃႈ ၶူဝ်း။ ပႃးၶူဝ်းမႃးတႃႉ။ မႃးတႃႉ။ မႃးၼီႈပီႈ။ မႃးဢႃ ၸမ်ႈၼႃႈ မႃး။ ပႃးၶူဝ်းမႃးတႃႉ။ တႃႉဢႃ ၸမ်ႈၼႃႈ တႃႉ။ ပႃးၶူဝ်းမႃးတႃႉ။ ပႃးၶူဝ်းမႃးတႃႉ။ ဢၢၼ်ႇဢိူၼ်ႈ။ ဝူဝ်း မီးတီႈၶူဝ် ပီႈ ငူဝ်ႉ ၵူဝ် ဝူဝ်း ဝီႁူဝ်သေလႄႇ။ ႁႃး တဢေ တေ။ တေ ပႃးၵႂႃႇ။ ႁႃးတေ တေ လႄႇ။ ဢူဝ် ဢူဝ် ၸဢူဝ် ၸမ်ႈၼႃႈ။ ၸူဝ်းလႄႇ။ ႁႃးတေၸူဝ်းလႄႇ။ ႁႃးတေၸူဝ်းလႄႇ။ ၸူဝ်းၵေႃႈ ၸူၼ်ၼႃႇ၊ ၸူဝ်းၵေႃႈ ၸူၼ် ၸူၼ်ပႆဢႅဝ်ႇၼႆႉ၊ လႄႇၵေႃႈ ဢႅဝ်ႇ ထဵဝ်ႈ။ ပႃးၶူဝ်းမႃးတႃႉ။ ပႃးၶူဝ်းမႃးတႃႉ။ တူၺ်းတူဝ်ၼႆႉ ဢၢၼ်ႇၼႆႉ။ ပႃၶူဝ်းမႃးတႃႉ။ ဢိူဝ်ႈ ဝူဝ်းသူဝ်း ဝႃႈ။ ဝူဝ်းသူဝ်း။ ဝႃႈၼႆ။ ၵူဝ်ႁူဝ်ႉ။ ဢိူဝ်ႈ ၶူဝ်ထူဝ်ႇ။ ၶူဝ်ထူဝ်ႇ။ ထူဝ်ႇယၢင်ႇၵမ်းၼႆႉ။ ထူဝ်ႇ ထူဝ်ႇ။ ထူဝ်ႇ သၵူတ်းယဝ်ႉၵႃႈ သၵူတ်းယဝ်ႉလႄႈ ပိူၼ်ႈတွင်းလႄႈ ထူဝ်ႇႁူဝ်။ ထူဝ်ႇႁူဝ်။ ဢိူဝ်ႈ ၸူဝ်းၶူဝ်။ ၸူဝ်းၶူဝ်။ သၵူတ်းယဝ်ႉၵႃႈ လုၵ်ႈၵေႃႈ သၵူတ်းယဝ်ႉၵႃႈ ပိူၼ်ႈတွင်းၵႂႃႇ ယႃႇပေတဝ်ႈဢႃႈ။ ဢၢၼ်ႇၼင်ႇၼႆၵမ်းၼႆႉ။ ဝူဝ်း။ ဝူဝ်းမီးတီႈ ၶူဝ်။ ၶူဝ်။ ပီႈ ပီႈ ငူဝ်ႉ။ ငူဝ်ႉ။ ၵူဝ် ဝူဝ်း။ ဝူဝ်း။ ဝီ ႁူဝ် သေလႄႈ။ ႁႃး ႁႃး တေ တေ ၸူဝ်း ၸူဝ်း လႄႇ လႄႇ။ ပႃး ပႃး ဝႃႈ ႁႃး ႁႃး ၶူဝ် ပႃးၶူဝ်း။ ပႃးၶူဝ်း မႃး တႃႉ ဢႃႇ ၸမ်ႈတႂ်ႈ တႃႉ။ ဢိူဝ်ႈ สวัสดีค่ะ อย่าลืมกดไลค์ กดแชร์ กด Subscribe ด้วยนะคะ